မိူဝ်ႈၼႆႉ ၶႃႈႁဝ်းၶႂ်ႈတေဢွၵ်ႇမႃးလၢတ်ႈဝႃႈ ၵူၼ်းၸိူဝ်းဢၼ်ဝႃႈ RCSS တိုၵ်း RCSS ဢမ်ႇမီးမူႇ ဢမ်ႇမီးၸုမ်း ဢမ်ႇမီးတၢင်းဢွၵ်ႇၼႆၼၼ်ႉ ၶႃႈတေမႃးလၢတ်ႈၼႄ RCSS မီးတၢင်းဢွၵ်ႇတႃႇသေႇၶႃႈၼႃႇ။ ၶႅၼ်းလီဢႃႈ ဢၼ်တီႈ RCSS ထုၵ်ႇၸုမ်းမႁႃႇမိၵ်ႈပွတ်းႁွင်ႇၶဝ် လမ်းတိုၵ်းလမ်းယိုဝ်းယူႇၼၼ်ႉ ၵွပ်ႈႁဝ်းႁူႉဝႃႈ ၸုမ်းမႁႃႇမိၵ်ႈပွတ်းႁွင်ႇၼၼ်ႉ မၼ်းမီးၵူၼ်းၸၼ်ၸိူၵ်ႈမၼ်းဝႆႉယူႇ ၵွပ်ႈႁဝ်းႁူႉလီ။ ၼႂ်းမိူဝ်ႈၵူၼ်းၸၼ်ၸိူၵ်ႈမၼ်းမီးယူႇသွင်ၵေႃႉ၊ ၵေႃႉၼိုင်ႈပဵၼ်လူင်ပွင်ၸိုင်ႈၶႄႇ၊ ၵေႃႉၼိုင်ႈပဵၼ်လူင်ပွင်ၸိုင်ႈမၢၼ်ႈ ပဵၼ်တပ်ႉသိုၵ်းယိုတ်းဢႃႇၼႃႇမၢၼ်ႈ။ မၢၼ်ႈပၼ်ၾႆးၶဵဝ်ၶဝ် ၸင်ႇဝႃႈ ၶီႇလူတ်ႉၶီႇၵႃး လႅၼ်ႈၸွမ်းတႃႈၸွမ်းတၢင်း လႆႈၼင်ႇလွတ်ႈလွတ်ႈလႅဝ်းလႅဝ်း။ ဢၼ်ၼႆႉ လၢတ်ႈသိုဝ်ႈသိုဝ်ႈတႄႉ မၢၼ်ႈၼႆႉ မၼ်းၶႂ်ႈတိုၵ်း RC ၵူၺ်းၵႃႈ မၼ်းမႃးၶမ်တီႈ NCA။ ယဝ်ႉထႅင်ႈတၢင်းၼိုင်ႈၵေႃႈ ႁႅင်းမၼ်းၵေႃႈဢမ်ႇပေႃး ၵႃႈဢၼ်လေႃႇမိူင်းယၢင်းၼၼ်ႉၵေႃႈ ႁႅင်းမၼ်းပေႃးတေမူတ်းယဝ်ႉၼႃႇ။ ပေႃးမၼ်းသမ်ႉမႃးပိုတ်ႇၼႃႈသိုၵ်းတေႃႇ RCSS ထႅင်ႈၽၢႆႇၼိုင်ႈၼႆၼႆႉ မၼ်းဢမ်ႇၸၢင်ႈဢဝ်ၵူၼ်းတီႈလႂ်မႃး။ ၵွပ်ႈပိူဝ်ႈၸိူင်ႉၼၼ် မၼ်းၸင်ႇဢဝ်တိၼ်ဢဝ်မိုဝ်းမၼ်း ဢၼ်တီႈယူႇမိူင်းတႆးႁဝ်းၼႆႉ ဢဝ်ၸိူဝ်းၼႆႉၶဝ်ၶဝ်ႈမႃး။ ယဝ်ႉၸိူဝ်းၼႆႉသမ်ႉ လႆႈႁႅင်းတီႈမိူင်းၶႄႇ၊ ၶႄႇၸွႆႈဝႃႉ၊ ဝႃႉသမ်ႉ လႆႈၾႆးၶဵဝ်တီႈမၢၼ်ႈ ယဝ်ႉ ၸင်ႇတေပိုတ်ႇ ႁႃပိုတ်ႇပၢင်တိုၵ်းၸူး RCSS ၼၼ်ႉၼႃႇ။ ၵမ်းၼႆႉ ၼႂ်းမိူဝ်ႈ RCSS ထုၵ်ႇၶဝ်ၸိူဝ်းၼႆႉ လိုပ်ႈလိုပ်ႈလမ်းလမ်း ၼႂ်းမိူဝ်ႈဝႃႈ ယူႇမိူင်းတႆးဢမ်ႇလႆႈၼႆႉ မၼ်းႁဵတ်းႁိုဝ်လႃႇၼႆ တၢင်းဢွၵ်ႇၶွင်မၼ်း ဢၼ်ၼႆႉ မၼ်းမိူၼ်ၸိူင်ႉၼင်ႇဝႃႈ ၶဝ်ၶတ်းၸႂ်ဢီးႁႂ်ႈ RCSS လႅၼ်ႈၶဝ်ႈႁႃ NUG၊ ႁႂ်ႈ RCSS ၸပ်းမိုဝ်းႁေ ႁူမ်ႈႁွမ်းၵၼ်တင်း NUG ႁေလႄႈ တေႃႇသူႈၶဝ်။ ပေႃးဝႃႈႁဵတ်းၸိူင်ႉၼႆပုပ်ႉ ပေႃးၼႆၼႆႉ ပေႃး RCSS ဢဝ်တၢင်းဢွၵ်ႇသဵၼ်ႈၼႆႉႁေယဝ်ႉၼႆ ၸပ်းမိုဝ်းၵၼ်တင်း NUG ႁေ ၶိုၼ်းတေႃႇသူႈၶဝ် ပေႃးၼႆၸိုင် တေႁၢႆႉႁႅင်းလိူဝ်ၼႆႉၵွၼ်ႇ။ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ NUG ၼႆႉ မၼ်းယိုၼ်ႈမိုဝ်းႁႃၸုမ်းလႂ်ၵေႃႈ ဢမ်ႇပႆႇမီးၸုမ်းလႂ် ဢၼ်တီႈႁပ်ႉပၢၵ်ႇႁပ်ႉၵႂၢမ်းတႄႉတႄႉဝႃႈဝႃႈႁေလႄႈ တႃႇတေတေႃႇသူႈသိုၵ်းမၢၼ်ႈၼႆၼႆႉ ဢမ်ႇပႆႇမီးၸုမ်းလႂ်တႄႉတႄႉ။ တိုၵ်ႉမီးယၢင်း KNU ဢိူဝ်ႈ။ ၼႂ်းႁူၵ်းၸဵတ်းမိူင်းၼႆႉ မၼ်းပႆႇမီးတီႈလႂ် တိုၵ်ႉမီးယၢင်းဝႆႉၼႃႇ ဢၼ်တီႈႁပ်ႉပၢၵ်ႇ။ ပေႃးဝႃႈၶဝ်မိပ်ႇ RCSS တိၵ်းတိၵ်း ပေႃးၼႆၸိုင် ပေႃးဝႃႈၶဝ်လမ်းတိုၵ်းလမ်းယိုဝ်း RCSS ယူႇတိၵ်းတိၵ်း ပေႃးၼႆၼႆႉ RCSS လူဝ်ႇႁႃတၢင်း ၸပ်းမိုဝ်းၵၼ်တင်း NUG ႁေ ႁူမ်ႈၵၼ်တင်းပူဝ်ႇၼၵႃးႁေ လူဝ်ႇၶမ်းၶဝ်ဢႃႈ။ ပေႃးဢမ်ႇႁဵတ်းၸိူင်ႉၼႆ ၶဝ်တေပွႆႇပၼ်မႃၶဝ် ၸိူဝ်းႁႃႈႁူၵ်းၸုမ်းၼႆႉ လိုပ်ႈလမ်းတိုၵ်း RCSS တီႈလဵဝ်။ ၵွပ်ႈပိူဝ်ႈမၢၼ်ႈမၼ်း သိုၵ်းမၢၼ်ႈမၼ်းၵေႃႈ ၶႂ်ႈတိုၵ်း RCSS ယူႇယဝ်ႉ။ သိုၵ်းမၢၼ်ႈမၼ်းၵေႃႈ ၶႂ်ႈတိုၵ်း RCSS ယူႇ။ ၵူၺ်းၵႃႈ မၼ်းမီး NCA ၼႆႉ မႃးၵမ်ႉၶေႃးမၼ်းဝႆႉယူႇ။ မၼ်း မိူဝ်ႈလဵဝ်ၼႆႉ တႄႉဝႃႈ တူဝ်မၼ်းၼႃႇ မၼ်းတိုၵ်းသိုဝ်ႈသိုဝ်ႈသေတႃႉၵေႃႈ မၼ်းၵေႃႈမိူၼ်တင်းမၼ်းတိုၵ်းယူႇ။ ၵွပ်ႈပိူဝ်ႈတိၼ်မိုဝ်းၶွင်မၼ်း ဢၼ်တီႈမၼ်းပၼ်ၾႆးၶဵဝ်ႁေလႄႈ ၵႂႃႇၶဝ်ႈၶူးဢွၵ်ႇဝဵင်းလႆႈတဵမ်တီႈၼၼ်ႉ ၶီႇလူတ်ႉၶီႇၵႃးၵႂႃႇမႃး ၼိူဝ်သဵၼ်ႈတၢင်းလႆႈယၢင်ႇလွတ်ႈလွတ်ႈလႅဝ်းလႅဝ်းၼၼ်ႉ ၼၼ်ႉၵေႃႈပွင်ႇဝႃႈ မၼ်းပၼ်ၾႆးၶဵဝ်ႁေၼႃႇ။ ယဝ်ႉၵမ်းၼႆႉ ၶႄႇမၼ်းၵူဝ် ဢၼ်မၼ်းၵူဝ်ၼႆႉ မၼ်းၵူဝ်ၵူၼ်းမိူင်း လႄႈ NUG လႄႈ တပ်ႉသိုၵ်းလႂ်တပ်ႉသိုၵ်းၼိုင်ႈ ႁူမ်ႈႁွမ်းမိုဝ်းၵၼ်ႁေ ၸုင်မိုဝ်းၵၼ်ႁေ ဢွၼ်ၵၼ်တိုၵ်းသိုၵ်းမၢၼ်ႈ။ မၼ်းၵူဝ်ဢၼ်ၼႆႉ မၼ်းၵူဝ်ယၢင်ႇၵူဝ် သဵၼ်ႈတၢင်းပၢႆးမၢၵ်ႈမီးမၼ်း မၼ်းၵူဝ်ပၢႆးမၢၵ်ႈမီးမၼ်း ဢၼ်တီႈမၼ်းမႃးလူင်းတိုၼ်းဝႆႉ ၼႂ်းမိူင်းႁူမ်ႈတုမ်ၼႆႉ လူႉလႅဝ်။ မၼ်းႁၼ်လၢႆးမၼ်းယဝ်ႉဝႃႈ ပၢႆးမၢၵ်ႈမီးမၼ်းၼႆႉ မၼ်းတေလိင်ႇလူင်းႁဵဝ်ၵႂႃႇတိၵ်းတိၵ်း ပေႃးဝႃႈပွႆႇမၼ်းပဵၼ်ၸိူင်ႉၼႆၵႂႃႇတိၵ်းတိၵ်း။ ဢၼ်တီႈၸႂ်ႉ မိၼ်းဢွင်ႇလၢႆႇၼႆႉ ယိုတ်းဢႃႇၼႃႇၵေႃႈ ပဵၼ်ၶႄႇၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈ မိူဝ်ႈၼၼ်ႉ ၼၢင်းဢွင်ႇသၢၼ်းၼႆႉ မၼ်းသမ်ႉလၢတ်ႈမႃးၵႂၢမ်းၵမ်းလႂ်ၵေႃႈ ပဵၼ်ၽၢႆႇတီႇမူဝ်ႇၶရေႇသီႇတႃႇသေႇ။ ၶႄႇၼႆႉ မၼ်းသမ်ႉဢမ်ႇၵျိူၵ်ႈတီႇမူဝ်ႇၶရေႇသီႇ၊ မၼ်းဢမ်ႇၶႂ်ႈယိၼ်းၸိုဝ်ႈၵႂၢမ်းဝႃႈ တီႇမူဝ်ႇၶရေႇသီႇ၊ ၵွပ်ႈပိူဝ်ႈမၼ်းပဵၼ်ၶွမ်ႇမိဝ်ႇၼိတ်ႉၼႃႇ။ ၵွပ်ႈပိူဝ်ႈၼႆ လိူၵ်ႈတင်ႈ ပေႃးဝႃႈ ၼၢင်းဢွင်ႇသၢၼ်း ပေႉထႅင်ႈၵၢပ်ႈၼိုင်ႈ ပေႃးၼႆၸိုင် သိုၵ်းမၢၼ်ႈ ဢၼ်တီႈမီးယူႇၼႂ်းသၽႃး 25% ၼၼ်ႉၵေႃႈ ပိူၼ်ႈတေဢဝ်ဢွၵ်ႇ တေဢမ်ႇပၼ်မၼ်းထိုင်ယဝ်ႉ၊ ပိူၼ်ႈတေဢဝ်ႁႂ်ႈမၼ်းဢေႇလူင်း ဢေႇလူင်းၵႂႃႇတိၵ်းတိၵ်း၊ ပိူၼ်ႈတေတတ်းဢွၵ်ႇ တတ်းဢွၵ်ႇတိၵ်းတိၵ်း။ ၵွပ်ႈပိူဝ်ႈၸိူင်ႉၼၼ် ယဝ်ႉ ၶႄႇၼႆႉ မၼ်းသမ်ႉႁဵတ်းပၢႆးမၢၵ်ႈမီး တေႃႇတင်းမိၼ်းဢွင်ႇလၢႆႇ၊ ၵွပ်ႈပိူဝ်ႈမိၼ်းဢွင်ႇလၢႆႇ ပဵၼ်ၵူၼ်းတီႈမီးဢႃႇၼႃႇတီႈသုတ်း ၶွင်ၼႂ်းမိူင်းႁူမ်ႈတုမ်၊ ပဵၼ်ႁူဝ်ၼႃႈလူင် ၸဝ်ႈၵွင်ႈၵၢင်ႇ ၼႂ်းမိူင်းႁူမ်ႈတုမ်။ ယွၼ်ႉပိူဝ်ႈၸိူင်ႉၼၼ် ၵမ်းၼႆႉ မၼ်းၸင်ႇဝႃႈ မၼ်းၸႂ်ႉမိၼ်းဢွင်ႇလၢႆႇၼႆႉ ယိုတ်းဢႃႇၼႃႇ တႃႇႁႂ်ႈမိၼ်းဢွင်ႇလၢႆႇၼႆႉ လႆႈၵမ်ဢႃႇၼႃႇၵေႃႉလဵဝ်။ မၼ်းဝူၼ်ႉၸိူင်ႉၼၼ်ၼႃႇ။ ပေႃးဝႃႈ မိၼ်းဢွင်ႇလၢႆႇၼႆႉ လႆႈယိုတ်းဢႃႇၼႃႇ ၵမ်ဢႃႇၼႃႇၵေႃႉလဵဝ်ၼႆႉ မၼ်းတေႁဵတ်းပၢႆးမၢၵ်ႈမီးမၼ်းငၢႆႈ။ မၼ်းထၢင်ႇဝႃႈ မၼ်းတေငၢႆႈ မိူၼ်ၸိူင်ႉၼင်ႇ ၵူႈပၢၼ်ပၢၼ် တီႈဢၼ် ပူႇၶျုၵ်ႈၼေႇဝိၼ်းၶဝ် ပူႇၶျုၵ်ႈၶိၼ်ႇယုၼ်ႉၶဝ် ပူႇၶျုၵ်ႈတၢၼ်းသူၺ်ႇၶဝ် ၸိူဝ်းၼၼ်ႉ ယိုတ်းဢႃႇၼႃႇၼၼ်ႉ မၼ်းထၢင်ႇတေပဵၼ်ၸိူင်ႉၼၼ်။ ၵူၺ်းၵႃႈ ထိုင်မႃးပၢၼ်ဢၢႆႈပွၵ်ႉၼႆႉ မၼ်းသမ်ႉဢမ်ႇၸႂ်ႈၸိူင်ႉၼၼ်ယဝ်ႉၼႃႇ။ ၽိူဝ်ႇဢၢႆႈပွၵ်ႉယိုတ်းဢႃႇၼႃႇ ၵမ်းၼႆႉ ၵူၼ်းမိူင်းလုၵ်ႉၶိုၼ်ႈ လုၵ်ႉၶိုၼ်ႈယဝ်ႉ ပေႃးမိူဝ်ႈၵူႈပွၵ်ႈၼႆႉ မၼ်းဢမ်ႇမီးလူး ဢၼ်တီႈဝႃႈ ၵမ်ၵွင်ႈႁေ ၶိုၼ်ႈမႃးတေႃႇသူႈသိုၵ်းလူင်ပွင်ၸိုင်ႈ။ ၵမ်းၼႆႉ မၼ်းသမ်ႉမီးၵူၼ်းတီႈၵမ်ၵွင်ႈႁေ ၶိုၼ်ႈမႃးတေႃႇသူႈလူင်ပွင်ၸိုင်ႈ။ မိူဝ်ႈလဵဝ်ၼႆႉ မူႇပွင်းမၼ်းမီး 500 ပၢႆယဝ်ႉၼႃႇ။ တင်းဢၼ်ယူႇတႂ်ႈ NUG တႄႉတႄႉႁေ ဢၼ်တီႈဢမ်ႇၸႂ်ႈယူႇတႂ်ႈ NUG ႁေ ၸိူဝ်းၼႆႉ မၼ်းယိပ်းၵွင်ႈႁေ ၶိုၼ်ႈမႃး ယဝ်ႉၵေႃႈ မႃးတေႃႇသူႈသိုၵ်းမၢၼ်ႈ။ ယဝ်ႉ မိူဝ်ႈလဵဝ်ၼႆႉ ၶႄႇမၼ်းႁၼ်ယဝ်ႉဝႃႈ သဵၼ်ႈတၢင်းဢၼ်ၼႆႉ တႃႇတေလႆႈႁူမ်ႈမိုဝ်းဢၢႆႈပွၵ်ႉၼႆႉ ႁေႁဵတ်းပၢႆးမၢၵ်ႈမီးၶႄႇၼႆႉ မၼ်းတူၺ်းမၼ်းလၢႆးမၼ်းၸပ်းဢဝ်။ ၵွပ်ႈပိူဝ်ႈဝႃႈ တင်းသိုၵ်းမၢၼ်ႈလႄႈ တင်း PDF ၼႆႉ ပဵၼ်ပၢင်တိုၵ်းၵၼ် တူဝ်ႈၼႂ်းမိူင်းႁူမ်ႈတုမ်ဢႃႈ ၵူႈဝၼ်းဢႃႈ။ ယွၼ်ႉပိူဝ်ႈၼႆ ၵူၼ်းမိူင်းၵေႃႈ ဢမ်ႇယွမ်းယူႇတႂ်ႈဢႃႇၼႃႇသိုၵ်း၊ ဢမ်ႇယွမ်းယူႇတႂ်ႈဢႃႇၼႃႇမၢၼ်ႈ မိူၼ်ၸိူင်ႉၼင်ႇမိူဝ်ႈၵူႈပွၵ်ႈယဝ်ႉ။ ၸွင်ႇဝႃႈ မၼ်းပွႆႇၵူၼ်းမၼ်းၶဝ်ႈမႃးၼႂ်းမိူင်းႁူမ်ႈတုမ်ႁေလႄႈ မႃးႁဵတ်းပၢင်ၵုမ်ဝႃႈ ႁႂ်ႈၸတ်းၵၢၼ် ႁႂ်ႈႁႃတၢင်းလိူၵ်ႈတင်ႈမႂ်ႇ ႁႂ်ႈႁႃတၢင်းလိူၵ်ႈတင်ႈမႂ်ႇယဝ်ႉ မီးမႃးၶိုၼ်ႈ မီးၶိုၼ်ႈမႃးထႅင်ႈသွင်တူဝ်လိူၵ်ႈဝႃႈ ဢဝ်တၢၼ်းသူၺ်ႇႁိုဝ် တဵင်းသဵင်ႇ ဢဝ်ၶိုၼ်ႈမႃးထႅင်ႈသွင်ၵေႃႉ။ ဢၢႆႈပွၵ်ႉၼႆႉတႄႉ သင်ဝႃႈ ၶႃသွင်ၵေႃႉၼႆႉ တၢၼ်းသူၺ်ႇ တင်းတဵင်းသဵင်ႇၼႆႉ ၵေႃႉလႂ်ၶိုၼ်ႈမႃးၵေႃႈယဝ်ႉ ဢၢႆႈပွၵ်ႉၼႆႉ ႁႂ်ႈမၼ်းယူႇၼႂ်းဢႃႇၼႃႇသိုၵ်းဝႆႉၼႃႇ။ ၵူၺ်းၵႃႈ ပေႃးႁဝ်းတူၺ်းလေႃးၵဵမ်းတႄႉ သင်ပဵၼ်လႆႈ ၶႄႇၼႆႉ ၶႂ်ႈႁႂ်ႈတဵင်းသဵင်ႇၼႆႉ ၶိုၼ်ႈမႃးထႅင်ႈၵမ်းၼိုင်ႈ။ ၵွပ်ႈပိူဝ်ႈဝႃႈ မိူဝ်ႈပၢၼ်တဵင်းသဵင်ႇၵႃႈပူၼ်ႉမႃး မိူဝ်ႈဢွၼ်တၢင်းၵေႃႈ တဵင်းသဵင်ႇၼႆႉ ႁဵတ်းႁႂ်ႈ မီးပႅတ်ႇမူႇပႅတ်ႇၸုမ်း ဢၼ်တီႈပဵၼ်သိုၵ်းတေႃႇသူႈလူင်ပွင်ၸိုင်ႈႁေလႄႈ ယွမ်းလူင်းၼၢမ်း NCA ၵိုတ်းတိုၵ်းၼၼ်ႉၼႃႇ မီးယူႇပႅတ်ႇၸုမ်း။ ၵွပ်ႈပိူဝ်ႈၼၼ် သင်ပဵၼ်လႆႈ ၶႄႇၼႆႉ မၼ်းၶႂ်ႈဢဝ်တဵင်းသဵင်ႇၼႆႉ ၶိုၼ်ႈမႃးပဵၼ်တမ်ႇမတႃႉႁေ ယဝ်ႉၵေႃႈ ဢၢႆႈပွၵ်ႉၼႆႉ ႁႂ်ႈမၼ်းယူႇပဵၼ် မိူၼ်ၸိူင်ႉၼင်ႇမိူဝ်ႈလဵဝ်ၼႆႉ ပဵၼ်ပူႇၶျုၵ်ႈယူႇ မိူၼ်ၸိူင်ႉၼင်ႇမိူဝ်ႈလဵဝ်ၼႆႉၵူၺ်း။ ၵွပ်ႈပိူဝ်ႈဝႃႈ ပေႃးဢမ်ႇမီးပၢင်လိူၵ်ႈတင်ႈ မၼ်း ၶႄႇၼႆႉ မၼ်းတူၺ်းၼႂ်းၵၢၼ်သိုၵ်းၶွင်မၢၼ်ႈၼႆႉ ပေႃးဢမ်ႇမီးၵၢၼ်လိူၵ်ႈတင်ႈ ပေႃးၼႆၸိုင် မၼ်းၵူဝ်လုၵ်ႈၼွင်ႉၶွင်ဢၢႆႈပွၵ်ႉၼႆႉ ၶိုၼ်းႁၵ်းလင်ဢၢႆႈပွၵ်ႉ ၺွပ်းဢဝ်ဢၢႆႈပွၵ်ႉသူင်ႇလုမ်းတြႃး ICC မၼ်းၵူဝ်ပဵၼ်ၸိူင်ႉၼၼ်။ ယဝ်ႉမၼ်းသမ်ႉလႆႈလူင်းတိုၼ်းလၢင်းၵၼ်တင်းဢၢႆႈပွၵ်ႉၼႆႉ ၼမ်ၼႃႇယဝ်ႉ။ မၼ်းဢမ်ႇၶႂ်ႈသုမ်းတီႈၼႆႈ။ ၸွင်ႇၸိူင်ႉႁိုဝ် မၼ်းၶႂ်ႈႁွပ်ႇဢၢႆႈပွၵ်ႉၼႆႉဝႆႉ။ ၵူၺ်းၵႃႈဝႃႈ ဢၢႆႈပွၵ်ႉၼႆႉ မၼ်းတေဢမ်ႇလႆႈပဵၼ်တမ်ႇမတႃႉ၊ ၵူၺ်းၵႃႈ မၼ်းပဵၼ်ပူဝ်ႇၶျုၵ်ႈ တၢင်းၵၢၼ်သိုၵ်း တီႈယႂ်ႇတီႈသုတ်း ၼႂ်းမိူင်းႁူမ်ႈတုမ်ၼႆႉ မၼ်းႁႂ်ႈမၼ်းပဵၼ်ဝႆႉၸၼ်ႉဢၼ်ၼႆႉယူႇ။ ဢၼ်ၼႆႉ ၸင်ႇဝႃႈ ၶႄႇၼႆႉ ပွႆႇလုၵ်ႈၼွင်ႉမၼ်းမႃးဢုပ်ႇ ၼႂ်းမိူင်းမၢၼ်ႈယူႇ မိူဝ်ႈပူၼ်ႉမႃး 2-3 ဝၼ်းၼႆႉ ၼႃႇ။ ၵွပ်ႈပိူဝ်ႈဝႃႈ လွၵ်းလၢႆးႁဵတ်းဢၼ်ၼႆႉ မိူဝ်ႈဢွၼ်တၢင်းတႄႉ သင်ၸိူဝ်ႉဝႃႈ ဢၢႆႈပွၵ်ႉၼႆႉ သိမ်းဢႃႇၼႃႇယဝ်ႉႁေလႄႈ ဢမ်ႇမီးၽႂ်ႁတ်းႁိုဝ်ႁတ်းဢိုဝ်တေႃႇမၼ်း ဢမ်ႇမီးၽႂ်ႁတ်းလိုပ်ႈႁတ်းတိုၵ်းမၼ်း မိူၼ်ၸိူင်ႉၼင်ႇ ဢၼ်တီႈပဵၼ်မႃးၼႆႉၼႃႇ မၼ်းၵေႃႈတေယဝ်ႉၵႂႃႇၵူၺ်း မၼ်းၵေႃႈတေႁူမ်ႈၵၼ်တင်းဢၢႆႈပွၵ်ႉႁေ ပဵၼ်ၶွမ်ႇမိဝ်ႇၼိတ်ႉၵႂႃႇႁေၼၼ်ႉၵူၺ်း။ ၵူၺ်းၵႃႈဝႃႈ မၼ်းဢမ်ႇၸႂ်ႈၸိူင်ႉၼၼ် ၵူၼ်းဝၢၼ်ႈၵူၼ်းမိူင်း ဢမ်ႇယွမ်းႁပ်ႉလႆႈၼႃႇ။ ၵူၼ်းဝၢၼ်ႈၵူၼ်းမိူင်းၼႆႉ မီးၸိူင်ႉႁိုဝ်ၵေႃႈ ၵႂႃႇယဝ်ႉဝႃႈ ပေႉၵႂႃႇယဝ်ႉ ဢမ်ႇပေႉၵႂႃႇယဝ်ႉ တိုၼ်းတေသူႈတေႃႇထိုင်တၢႆ တိုၼ်းတေယွမ်းယူႇတႂ်ႈဢႃႇၼႃႇမၢၼ်ႈယဝ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼႆၼႃႇ ၵမ်းၼႆႉ ၸင်ႇဝႃႈ ၶႄႇၼႆႉ မၼ်းတူၺ်းလွၵ်းလၢႆးမၼ်းၼႆႉ မၼ်းတေပွႆႇဢၢႆႈပွၵ်ႉပဵၼ်ၸိူင်ႉၼႆၵႂႃႇၼႆႉ မၼ်းဢမ်ႇလႆႈယဝ်ႉၼႃႇ။ မၼ်းၸင်ႇဝႃႈ ႁႃလၢႆးႁႂ်ႈဢၢႆႈပွၵ်ႉၼႆႉ ႁႂ်ႈဢၢႆႈပွၵ်ႉၼႆႉ ၸတ်းႁဵတ်း ပၢင်လိူၵ်ႈတင်ႈ လႄႈ တေလိူၵ်ႈဢဝ်တၢၼ်းသူၺ်ႇႁိုဝ် တေလိူၵ်ႈဢဝ်တဵင်းသဵင်ႁိုဝ် ၶိုၼ်ႈမႃးၼၼ်ႉ ဢၼ်ၼၼ်ႉတႄႉ ပႆႇႁူႉၼႃႇ။ တင်ႈပႂ်ႉတူၺ်းၼႂ်းတၢင်းၼႃႈ။ ၵမ်းၼႆႉ ပေႃးႁဝ်းမႃးယူႇတၢင်းၽၢႆႇ RCSS ယဝ်ႉတူၺ်းၼႆႉ ဢၼ်တီႈၶဝ်လိုပ်ႈ RCSS မိူၼ်ၸိူင်ႉၼင်ႇ လိုပ်ႈပေႃးတင်း သူၺ်ႇလီႇ မူႇၸေႊ ၼမ်ႉၶမ်း ပုၼ်ႉလူင်းမႃးၼႆႉ ၵွပ်ႈသင် ၵွပ်ႈပိူဝ်ႈ RCSS ၼႆႉ မၼ်းယူႇတၢင်းၽၢႆႇတီႇမူဝ်ႇၶရေႇသီႇ၊ ၶႄႇၼႆႉ မၼ်းၵေႃႈသမ်ႉၵျိူၵ်ႈၵႂၢမ်းဝႃႈတီႇမူဝ်ႇၶရေႇသီႇ၊ မၼ်းဢမ်ႇၶႂ်ႈပၼ်ၸမ်ႁူဝ်ႉမၼ်းၼႆဢိတ်းဢႃႉ ၵႂၢမ်းဝႃႈတီႇမူဝ်ႇၶရေႇသီႇၼႆႉၼႃႇ။ ၵွပ်ႈပိူဝ်ႈၼႆၶႃႈယဝ်ႉ ၸင်ႇဝႃႈ မၼ်းဢဝ်တိၼ်ဢဝ်မိုဝ်းမၼ်း ဢၼ်တီႈမၼ်းၸွႆႈယူႇၼၼ်ႉ ဢဝ်ၸိူဝ်းၼၼ်ႉ လိုပ်ႈ RCSS တိုၵ်းလိုပ်ႈ တီႈတႄႉ သင်ၸိူဝ်ႉၶဝ်ၸိူဝ်းၼၼ်ႉ ဢမ်ႇႁၼ် ဢမ်ႇတူၺ်းႁၼ်ငိုၼ်းႁၼ်တွင်း ႁဵတ်းတူၺ်းဢဝ်ၸိူဝ်ႉၸၢတ်ႈပဵၼ်ယႂ်ႇတႄႉ မၼ်းဢမ်ႇမီးပၢင်တိုၵ်းၸိူင်ႉၼႆလူး။ ၵွပ်ႈပိူဝ်ႈၶဝ်ဢမ်ႇဢဝ်ၸိူဝ်ႉၸၢတ်ႈပဵၼ်ယႂ်ႇ ၶဝ်ဢဝ်ငိုၼ်းဢဝ်တွင်းပဵၼ်ယႂ်ႇ ၸင်ႇဝႃႈ ၶဝ်ႁပ်ႉပၢၵ်ႇၶႄႇႁေယဝ်ႉ ၸင်ႇဝႃႈ ႁဝ်းၵူၼ်းၼႂ်းမိူင်းလဵဝ်ၵၼ် လႆႈၶိုၼ်းၶႅၼ်ႇၶႃႈၵၼ်ၼႆ။ ပေႃးဝႃႈၸိူင်ႉၼႆ ၼႂ်းမိူဝ်ႈၶႄႇတင်းမၢၼ်ႈၼႆႉ ပၼ်ၾႆးၶဵဝ်ၶွင် ၸုမ်းမႁႃႇမိတ်ႈၸဵတ်းၸုမ်းၼႆႉယူႇ ပေႃးၼႆ RCSS ၵေႃႈမီးတၢင်းလိူၵ်ႈယူႇ ႁူမ်ႈမိုဝ်း NUG တိုၵ်း မၼ်းၶႅၼ်းလီဢႃႈ လႆႈႁူမ်ႈမိုဝ်း NUG ဝႃႈၼႆ မၼ်းၶႅၼ်းမီးသိုၵ်းၵႂႃႇၵူႈတီႈယဝ်ႉၼႃႇ။ NUG ၵေႃႈယူႇ ပေႃးၸွတ်ႇမိူင်းတႆးၵေႃႈလူး ၵူၺ်းၵႃႈမၼ်းပႆႇဢွၵ်ႇ ဢၼ်ၼႆႉမၼ်းၵူၺ်းလူး ၼႃႇ။ မိူဝ်ႈပေႃးၶဝ်မိပ်ႇၸိူင်ႉၼႆၵေႃႈ RCSS ၵေႃႈလူဝ်ႇႁႃတၢင်းမၼ်းၼေႃႈ။ ၶဝ်တေဝူၼ်ႉဝႃႈ RCSS ၼႆႉ မီးပိူၼ်ႈ မီးမူႇမီးၽုင် မီးတၢင်းဢွၵ်ႇၵေႃႈ ပေႃးတိုၵ်းလႅဝ်ၵေႃႈလႅဝ်ၵူၺ်းၼႆ ၶဝ်တေဝူၼ်ႉၸိူင်ႉၼႆၵူၺ်းၼႃႇ။ ၶဝ်ဝူၼ်ႉၼႃႇဝႃႈ RCSS ၵေႃႈ တၢင်းလိူၵ်ႈၼႆႉ မီးၼမ်ယူႇ ႁူမ်ႈႁွမ်း NUG ႁေ ႁူမ်ႈႁွမ်းပူဝ်ႇၼႃႇၵႃးႁေ တိုၵ်းတီႈလႂ်ၵေႃႈလႆႈၼႃႇ။ ပေႃးဝႃႈ တိုၵ်းၼႂ်းမိူင်းတႆးႁဝ်းၼႆႉၼႆႉ တိုၵ်းတီႈလႂ်ၵေႃႈလႆႈၶႃႈလူး။ ပေႃးဝႃႈ ႁူမ်ႈႁွမ်း NUG ယဝ်ႉၵေႃႈ NUG ၵေႃႈမီးယူႇၼႃႇ ဢၼ်တီႈတေႃႇတၢၼ်ႉမၢၼ်ႈယူႇ ဝႃႈဝၼ်းတူၵ်းၶူင်း ဝၼ်းဢွၵ်ႇၶူင်း ႁဝ်းၵေႃႈမီးမူတ်းလူး မီးၵူႈတီႈလူး။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ မၼ်းဢွၵ်ႇၸိုဝ်ႈဢွၵ်ႇသဵင် မၼ်းဢွၵ်ႇၼႃႈဢွၵ်ႇတႃ မၼ်းပႆႇဢွၵ်ႇႁဵတ်းၵၢၼ်ႁဵတ်းငၢၼ်း ၵႃႈၼၼ်ႉၼိုင်ႈဝႆႉ။ သင်ၸိူဝ်ႉဝႃႈ ၶဝ်မိပ်ႇတိၵ်းတိၵ်း ၶဝ်လမ်းတိုၵ်းလမ်းယိုဝ်း RCSS ပွတ်းၵၢင်ပွတ်းၸၢၼ်းၼႆႉယူႇတိၵ်းတိၵ်း ပေႃးၼႆၸိုင်တႄႉ RCSS လူဝ်ႇႁူမ်ႈႁွမ်း NUG ယဝ်ႉ ႁၢမ်းပၼ်ၶဝ်ယဝ်ႉ။ ၵွပ်ႈပိူဝ်ႈဝႃႈ လူင်ပွင်ၸိုင်ႈ NUG ၵေႃႈ ယိူင်းဢၢၼ်းၵေႃႈ မိူၼ်ၵၼ်တင်းဢၼ် RCSS။ NUG ၼၼ်ႉ မၼ်းယိူင်းဢၢၼ်းမၼ်းၵေႃႈ ဢၢၼ်းႁဵတ်းပဵၼ်မိူင်းႁူမ်ႈတုမ် ၾႅတ်ႇတရႄႇၸႅတ်ႈၸၢင်ႇ။ RCSS ၵေႃႈ ယိူင်းဢၢၼ်းၵေႃႈမီးဝႃႈ ဢၢၼ်းႁဵတ်းႁႂ်ႈမိူင်းႁူမ်ႈတုမ်မီးၾႅတ်ႇတရႄႇၸႅတ်ႈၸၢင်ႇ။ ယိူင်းဢၢၼ်းပဵၼ်ဢၼ်လဵဝ်ၵၼ်ၵူၺ်းၼႃႇ ဢမ်ႇၸႂ်ႈၶွမ်ႇမိဝ်ႇၼိတ်ႉလူး။ ပေႃးၸိူင်ႉၼၼ် ႁူမ်ႈ NUG ႁေ ၼင်ႇႁိုဝ်ၼင်ႇၶဝ်လိုပ်ႈယူႇၵေႃႈ ႁူမ်ႈ NUG ႁေၵေႃႈ ႁၢမ်းၼၼ်ႉၼႃႇ။ ပေႃးဝႃႈၶဝ်ၶႂ်ႈၽဵဝ်ႈမူၺ်ႉ RCSS ၼႃႇ ယိူင်းဢၢၼ်းၶဝ် ဢၢၼ်းၶႂ်ႈႁႂ်ႈၽဵဝ်ႈမူၺ်ႉ RCSS။ ၵူၺ်းၵႃႈ မဵဝ်းဝႃႈတေၽဵဝ်ႈမူၺ်ႉ ဢၼ်ဝႃႈၼၼ်ႉတႄႉ မၼ်းတိုၼ်းပဵၼ်ၵႂႃႇဢမ်ႇလႆႈၼႆတႄႉ ၽႂ်ၵေႃႈႁူႉယူႇၼႃႇ။ တေႃႈၼင်ႇ လူင်ပွင်ၸိုင်ႈမၢၼ်ႈ မီးသိုၵ်းၼပ်ႉသႅၼ် ၶိူင်ႈမိုဝ်းတဵမ်မိုဝ်းၵူႈမဵဝ်းၼႆႉ ယင်းၽဵဝ်ႈဢမ်ႇလႆႈၼႃႇ။ မိူဝ်ႈ RCSS တိုၵ်ႉၵေႃႇတင်ႈမႂ်ႇမႂ်ႇၵေႃႈ မီးၵူၼ်း 600 ၼႆႉ ၽဵဝ်ႈယင်းဢမ်ႇလႆႈၼႃႇ။ မိူဝ်ႈလဵဝ်သမ်ႉႁႃႉ ၶႅၼ်းႁႃႉယူႇလႄႈ။ ယဝ်ႉပၢႆ ပေႃးဢၢႆႈၵူၼ်းၼႂ်းမိူင်းႁဝ်းၼင်ႇၵၼ် ဢမ်ႇမီးၽႂ်ပဵၼ်လူင်ပွင်ၸိုင်ႈႁေ ဢမ်ႇမီးၽႂ်မီးငိုၼ်းၵွင်ၵၢင် တႃႇတေ သင်ႇလႆႈသိုဝ်ႉလႆႈ ၼွၵ်ႈဝၢၼ်ႈၼွၵ်ႈမိူင်းမႃး ၵမ်းလဵဝ်ၼႆၼႆႉ ႁဵတ်းၸိူင်ႉၼင်ႇပဵၼ်ဢသူဝ်းယႃႉတေႃႇဢသူဝ်းယႃႉ မၼ်းလႆႈၼႆ ၸိူင်ႉၼႆ ၶႅၼ်းၼႃႇ လေႃႇ တႃႇတေဢဝ်မႃးလူမ်ႉ RCSS ႁႂ်ႈ RCSS ၵူၼ်ႇပင်းဝႃႈၼႆ မၼ်းမီးတၢင်းမၼ်း။ ၵူၺ်းၵႃႈ ပေႃးဝႃႈၶဝ်မီးၽႅင်းၶဝ်ႈမႃးတိၵ်းတိၵ်းၼႆၼႆႉ ၼင်ႇၵဝ်ၶႃႈဝႃႈၼၼ်ႉၼႃႇ ဢမ်ႇလူမ်ႉၵေႃႈ လူဝ်ႇလႆႈႁူမ်ႈ NUG ႁမ်ႉဢဝ်ယဝ်ႉ။ ပေႃးဝႃႈၶဝ်တင်းတိုၵ်ႉႁဵတ်းလၢႆးၼႆႉယူႇတိၵ်းတိၵ်းၼႃႇ ပေႃး RCSS လႆႈႁူမ်ႈ NUG ႁေ ပေႃးၼႆတႄႉ NUG ၵေႃႈတေႁႅင်းယႂ်ႇၶိုၼ်ႈမႃး ယဝ်ႉ ၵူၼ်းသိုၵ်းၶွင်ၵူၼ်းဢၼ်တီႈ လုၵ်ႉတီႈၵူၼ်းမိူင်းႁေလႄႈ ၶိုၼ်ႈမႃးယိပ်းၵွင်ႈပဵၼ် PDF ၸိူဝ်းၼၼ်ႉၵေႃႈ တေမီးတီႈၸႂ်ယႂ်ႇထႅင်ႈၼႃႇ။ ဢၼ်ၼႆႉပဵၼ်တၢင်းဢွၵ်ႇ ထႅင်ႈတၢင်းၼိုင်ႈၶွင် RCSS။ လွင်ႈၼႆႉ ပေႃးဝႃႈၶဝ်ယင်းတိုၵ်ႉဝႃႈ ဢဝ်ၼႃႈတီႈပဵၼ်ယႂ်ႇႁေလႄႈ တိုၵ်ႉလမ်းတိုၵ်းလမ်းယိုဝ်း ဢမ်ႇႁဵတ်း ဢမ်ႇပၼ် RCSS လႆႈယူႇ ၵတ်းၵတ်းယဵၼ်ယဵၼ် တိုၵ်ႉႁႃလမ်းတိုၵ်း RCSS တိုၵ်ႉႁႃပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း တီႈၼိုင်ႈယဝ်ႉတီႈၼိုင်ႈ ဝႃႈၼႆၼႃႇ။ RCSS မီးယူႇတၢင်းလဵဝ်ၼႆႉၼႃႇ ၶဝ်ႈ NUG ၵမ်းလဵဝ် ႁမ်ႉမၼ်းၶဝ်။ ဢၼ်ၼႆႉပဵၼ်တၢင်းဢွၵ်ႇ တီႈလီတီႈသုတ်းၶႃႈၼႃႇ။ လွင်ႈတၢင်းၶႂ်ႈပၼ်တၢင်းႁၼ်ထိုင် ဝၼ်းမိူဝ်ႈၼႆႉ မီးၼင်ႇၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်း။